မိူဝ်ႈဢုပႃႇယႃႉ လႆႈႁူႉၶၢဝ်ႇၸိူင်ႉၼၼ် မၼ်းၸဝ်ႈပဵၼ်ဢၼ်တိူဝ်ႉဢူၵ်းတိူဝ်ႉၸႂ် ၸင်ႇဝူၼ်ႉဝႃႈ ပဵၼ်ဝူတ်ႈၵၢမ်ႇတူဝ်ၵဝ်ႇ ဢၼ်လႆႈႁဵတ်းဝႆႉတီႈၼိူဝ်ၸဝ်ႈၼၢင်းလၵ်ႉၶၼႃႇၼႆႉယူႇ။ ၸဝ်ႈၼၢင်းမႃႇယႃႇၵေႃႈ ႁဵတ်းၵႅင်ႈယူႇၸမ်ပၼ်ႁႅင်းၸႂ်ၸဝ်ႈၼိူဝ်ႁူဝ် လုမ်းလႃးမၼ်းၸဝ်ႈႁႂ်ႈလီ။ တီႈတႄႉ မၼ်းၼၢင်းၶၢၼ်ႉႁၼ် ၸႂ်သမ်ႉပေႃးၶႂ်ႈၶၢတ်ႇယူႇယဝ်ႉ။ ၶတ်းၸႂ်သေႃႇယုင်ႈ ႁႂ်ႈဢုပႃႇယႃႉ ဢၢပ်ႈပလၢင်ႇဝၢၼ်ႈမိူင်းပၼ် လႃႇၵႃႉၵေႃႈ ပဵၼ်လုၵ်ႈၸၢႆးမၼ်းၼၢင်း။ ၸဝ်ႈၼိူဝ်ႁူဝ်ၵေႃႈ မိူဝ်ႈႁၢႆလွင်ႈၶီႈငဝ်တိူဝ်ႉၸႂ်ၶႅၼ်းၶိုၼ်းယဝ်ႉ ၸင်ႇတႅပ်းတတ်းသဵၼ်ႈၸႂ် ႁႂ်ႈလႃႇၵႃႉၼၼ်ႉ ၶိုၼ်ႈၼင်ႈပလၢင်ႇတႅၼ်းတၢင်မၼ်းၸဝ်ႈ။ ၸဝ်ႈၼိူဝ်ႁူဝ်ဝူၼ်ႉဝႃႈ လႃႇၵႃႉၵေႃႈ ပဵၼ်လုၵ်ႈမၼ်းမိူၼ်ၵၼ်ၵူၺ်းၼႆယူႇ။ ၽွင်းမိူဝ်ႈႁဵတ်းပွႆး ဢၢပ်ႈႁၢင်ႈႁေႃဝၢၼ်ႈမိူင်း ပဵၼ်ဢၼ်ယိင်ႈယႂ်ႇလူင်လႄႈ ၸဝ်ႈဢုပႃႇယႃႉၵေႃႈ ဢဝ်ပၢၼ်းၵုမ်း ဢၢင်ႈသုပ်းပၼ်ႁူဝ်လႃႇၵႃႉယူႇၼၼ်ႉ ယူႇယူႇ သုဝၼ်ႇၼႃႉၵေႃႈ ၽုတ်းၽၢတ်းဢွၵ်ႇၼႄတူဝ်မႃး။ ၸဝ်ႈပေႃႈႁဵတ်းၸိူင်ႉၼၼ် ဢမ်ႇလႆႈၶႃႈၼႃႇ၊ ၶႃႈလုၵ်ႈပွၵ်ႈမႃးၶိုၼ်းယဝ်ႉ။ သုဝၼ်ႇၼႃႉလုၵ်ႈပေႃႈ ပဵၼ်လုၵ်ႈတႄႉတႄႉလူး၊ လုၵ်ႈဢမ်ႇပႆႇတၢႆ။ ၸႂ်ႈယဝ်ႉၶႃႈပေႃႈ၊ လုၵ်ႈဢမ်ႇပႆႇတၢႆ။ ပေႃးပဵၼ်ၸိူင်ႉၼၼ် ပလၢင်ႇၼႆႉ တိုၵ်ႉပဵၼ်ၶွင်ၶႃႈယူႇ ဢမ်ႇၸႂ်ႈၶႃႈၼႄႇ ၸဝ်ႈပေႃႈ။ ၸႂ်ႈယဝ်ႉ၊ ႁူႉတိုၼ်းတေလႆႈပဵၼ်ၼၼ်ယူႇယဝ်ႉၼႃႇ လုၵ်ႈပေႃႈ။ ၵမ်းၼၼ်ႉ ဢုပႃႇယႃႉၵေႃႈ ၵိုတ်းလိုဝ်ႈပႅတ်ႈလွင်ႈဢၼ်တေဢၢပ်ႈပၼ်ပလၢင်ႇလႃႇၵႃႉသေ မၼ်းၸဝ်ႈလီဢူၵ်းလီၸႂ် ဢၼ်လုၵ်ႈၸၢႆးမၼ်း သုဝၼ်ႇၼႃႉ ပွၵ်ႈမႃးၶိုၼ်း ၸင်ႇႁဵတ်းပွႆးယႂ်ႇလၢမ်းလူင် ႁပ်ႉတွၼ်ႈလုၵ်ႈမၼ်းၸဝ်ႈ ဢၼ်လွတ်ႈတၢင်းတၢႆပွၵ်ႈမႃးၶိုၼ်း။ ၸဝ်ႈၼၢင်းမႃႇယႃႇၵေႃႈ ၸႂ်လမ် လွင်ႈဢၼ်ၽႅၼ်ၵၢၼ်ၶႃမႄႈလုၵ်ႈဢမ်ႇၶႅမ်ႉလႅပ်ႈ။ တေဝႃႈ ၸဝ်ႈၸၢႆးသုဝၼ်ႇၼႃႉၵေႃႈ ပွၵ်ႈမႃးၸွမ်းလူၺ်ႈဢမ်ႇပဵၼ်သင်သေဢိတ်း။ လႃႇၵႃႉၵေႃႈ ပႅၵ်ႇပိူင်ႈၸႂ်မိူၼ်ၵၼ်။ တီႈတႄႉ မၼ်းမၼ်ႈၸႂ်လီယဝ်ႉဝႃႈ တူဝ်မၼ်းတႅင်းၶဝ်ႈတီႈၼႃႈဢူၵ်းပီႈၸၢႆးမၼ်းလီလီ ယဝ်ႉၵေႃႈ ထိပ်ႇတူၵ်းလၢၼ်းၽႃၵႂႃႇ။ ၵူၺ်းၵႃႈ ဢမ်ႇလႆႈႁၼ်သုဝၼ်ႇၼႃႉၼၼ်ႉ ပဵၼ်သင်သေဢိတ်း။ လွင်ႈဢၼ်ပီႈၸၢႆးၶိုၼ်းပွၵ်ႈမႃးၵမ်းၼႆႉ ဢမ်ႇမိူၼ်မိူဝ်ႈပူၼ်ႉမႃးယဝ်ႉ။ မိူၼ်မၼ်းႁူႉလွင်ႈတၢင်းမၼ်း တင်းသဵင်ႈတင်းမူတ်းလႄႈ ဝႆႉၸႂ်ၸဵပ်းသႅပ်ႇ ပႅင်းၸင်းၼိူဝ်ၶႃမႄႈလုၵ်ႈတႄႉတႄႉ။ ပဵၼ်ႁိုဝ်သေၵေႃႈယဝ်ႉ တင်းသွင်မႄႈလုၵ်ႈ ဢမ်ႇယွမ်းၵၢၼ်ႉ ၶိုင်ႁႃလွၵ်းလၢႆး တႃႇတေၶပ်းၶိုင်ၶႃႈတၢႆပႅတ်ႈသုဝၼ်ႇၼႃႉထႅင်ႈ။ ယူႇမႃးဢမ်ႇႁိုင်သင် ၶၢဝ်းယၢမ်းဢၼ်ၶႃမုင်ႈမွင်းၵေႃႈမႃးထိုင်။ လႃႇၵႃႉၼၼ်ႉ ၸင်ႇယွၼ်းတႃႉၶေႉၶဵင်ႇၵၼ်တင်းသုဝၼ်ႇၼႃႉ ၼင်ႇႁိုဝ်ပေႃႈၶဝ်တေလႆႈႁၼ်ၽီမိုဝ်းမၼ်းၸၢႆးၼႆယူႇ။ သုဝၼ်ႇၼႃႉၽၢင်ႉတူဝ် ဢမ်ႇၶႂ်ႈတေႃႇသူႈသေတႃႉ ၵူၺ်းၵႃႈ ၵေႃႉပဵၼ်ပေႃႈသမ်ႉ ၶႂ်ႈႁၼ်ၽီမိုဝ်းလွင်ႈတေႃႇသူႈၶႃတင်းသွင်ပီႈၼွင်ႉလႄႈ မၼ်းၸဝ်ႈၸင်ႇသင်ႇႁဵတ်းဝၢင်းတီႈတေႃႇသူႈၵၼ် တွၼ်ႈတႃႇမၼ်းၸဝ်ႈတေၵႂႃႇတူၺ်းၼႆယူႇ။ ဝၼ်းၶေႉၶဵင်ႇႁွတ်ႈမႃးထိုင် လုၵ်ႈမၼ်းတင်းသွင်တေႃႇသူႈၵၼ်။ မၼ်းၸဝ်ႈတႄႉ ဢမ်ႇႁူႉတူဝ်ဝႃႈ ၽွင်းမိူဝ်ႈတေဢွၵ်ႇၵႂႃႇတူၺ်းၸဝ်ႈၸၢႆးတင်းသွင် တေတေႃႇသူႈၵၼ်ၼၼ်ႉ ၸဝ်ႈၼၢင်းမႃႇယႃႇ ဢဝ်ယႃႈၼွၼ်းလပ်း သႂ်ႇၼႂ်းယႃႈႁႅင်းသေ ပၼ်မၼ်းၸဝ်ႈၵိၼ်။ ၶၢဝ်းယၢမ်းလုၵ်ႈမၼ်းတင်းသွင် တေႃႇသူႈၵၼ်ယူႇၼၼ်ႉ မၼ်းၸဝ်ႈၸင်ႇၼွၼ်းလပ်းပႅတ်ႈသေ သုဝၼ်ႇၼႃႉၵေႃႈ ဝႆႉၽၢင်ႉသတိသေ တေႃႇသူႈယူႇမိူၼ်ၵၼ်။ ၵူၺ်းၵႃႈ ၼမ်ႉဢၼ်မၼ်းၸဝ်ႈၵိၼ် မိူဝ်ႈတေၶဝ်ႈၵႂႃႇၼၼ်ႉ ထုၵ်ႇသႂ်ႇယႃႈၵွင်းဝႆႉမိူၼ်ၵၼ်။ တူဝ်မၼ်းၸဝ်ႈၵေႃႈ ဢူၼ်ႈဢွၼ်ႇလူင်းတိၵ်းတိၵ်း။ ထိုင်တီႈလႃႇၵႃႉၽၼ်းၸပ်းမၼ်းၸဝ်ႈ ပဵၼ်တႃႇလၢႆတီႈ။ ၵမ်းလိုၼ်းသုတ်း ၸဝ်ႈၸၢႆးၵေႃႈ မူတ်းႁႅင်းလိုမ်းတူဝ်ပႅတ်ႈ။ ဝၢႆးသေၼၼ်ႉ သိုၵ်းႁၢၼ်ၶဝ် ဢဝ်တူဝ်မၼ်းၸၢႆး ဢွၵ်ႇၵႂႃႇၽင်ၼွၵ်ႈမိူင်းယူႇယဝ်ႉ။ မိူဝ်ႈသိုၵ်းႁၢၼ်ပွၵ်ႈၶဝ်ႈမိူင်းၶိုၼ်းယဝ်ႉၵေႃႈ မီးၸၢႆးၼုမ်ႇၵေႃႉၼိုင်ႈ ၼႅတ်ႈမႃးၶုတ်းဢဝ်တူဝ်သုဝၼ်ႇၼႃႉ တၢင်ႇသႂ်ႇၼိူဝ်လင်မႃႉမၼ်းသေ ၶိုၼ်းၵူမ်ႈလိၼ်ဝႆႉလီလီ ၼႅတ်ႈၶီႇမႃႉမၼ်းဢွၵ်ႇမိူင်းၵႂႃႇ။ မိူဝ်ႈဢုပႃႇယႃႉႁူႉတူဝ်မႃးၶိုၼ်း ၸဝ်ႈၼၢင်းမႃႇယႃႇၵေႃႈ ၸင်ႇလၢတ်ႈဝႃႈ သုဝၼ်ႇၼႃႉသုမ်းသေ မၼ်းၸၢႆးလီဢၢႆတူဝ်ၵဝ်ႇၶိုၼ်းၼႃႇ ၸင်ႇလႅၼ်ႈပၢႆႈၶဝ်ႈထိူၼ်ႇၵႂႃႇပႅတ်ႈသေၼႆယူႇ။ ဢုပႃႇယႃႉၵေႃႈ တိူဝ်ႉၸႂ်တႄႉတိူဝ်ႉၸႂ်ဝႃႈ မိူဝ်ႈလႆႈငိၼ်းၸိူင်ႉၼၼ်။ မိူဝ်ႈတႄႇမၼ်း ဢုပႃႇယႃႉၵေႃႈ ဢမ်ႇယုမ်ႇ။ ၵူၺ်းၵႃႈ ၼိုင်ႈယူႇၼိုင်ႈႁိုင်ၼၢၼ်း ဢမ်ႇႁၼ်သုဝၼ်ႇၼႃႉပွၵ်ႈမႃးၶိုၼ်းလႄႈ မၼ်းၸဝ်ႈၸင်ႇယုမ်ႇလွင်ႈဢၼ်ၸဝ်ႈၼၢင်းမႃႇယႃႇလၢတ်ႈ။ ၸဝ်ႈၼၢင်းမႃႇယႃႇၵေႃႈ သေႃႇယုင်ႈႁႂ်ႈဢုပႃႇယႃႉ ဢၢပ်ႈပလၢင်ႇပၼ် ၵေႃႉလုၵ်ႈၸၢႆးမၼ်းလႃႇၵႃႉထႅင်ႈပွၵ်ႈၵမ်းသွင်။ ဢုပႃႇယႃႉၵေႃႈ မိူၼ်ၵူၼ်းၺႃးသေၸိူဝ်ႉသေလွင်ႈ ငဝ်ႈမိူင်ဢိုမ်တိုမ်း မိူၼ်ဢမ်ႇႁူႉႁၢင်ႈႁူႉတူဝ်။ မူးမၢတ်ႈၽွင်းမိူင်းၶဝ်လႄႈ သိုၵ်းႁၢၼ်ၵမ်ႈၽွင်ႈ ထုၵ်ႇၸဝ်ႈၼၢင်းမႃႇယႃႇ သေႃႇသူၼ်းႁူဝ်ၸႂ်ၶဝ် ဢဝ်ႁဵတ်းပဵၼ်ၵူၼ်းမၼ်းၼၢင်းပႅတ်ႈတင်းၼမ်။ ဢၼ်ပဵၼ်ၸႂ်ၸဝ်ႈၼိူဝ်ႁူဝ်သေ ၶႂ်ႈႁဵတ်းလီတေႃႇၼိူဝ်မၼ်းၸဝ်ႈၵေႃႈ ထုၵ်ႇၸဝ်ႈၼၢင်းမႃႇယႃႇ သေႃႇသူၼ်း ႁီႉၼႄးသႂ်ႇဝႃႈ ပဵၼ်ၵူၼ်းၶႂ်ႈႁိမ်ဢဝ်ပလၢင်ႇဝၢၼ်ႈမိူင်းၼႆလႄႈ ထုၵ်ႇလိုပ်ႈဢွၵ်ႇဝၢၼ်ႈဢွၵ်ႇမိူင်းၵေႃႈ မီးတင်းၼမ်။ ႁဵတ်းၼၼ်သေ ၸဝ်ႈၼၢင်းမႃႇယႃႇ သေႃႇသူၼ်း ႁႂ်ႈၸဝ်ႈၼိူဝ်ႁူဝ် ဢၢပ်ႈပၼ်ႁၢင်ႈႁေႃယူႇတိၵ်းလႄႈ မၼ်းၸဝ်ႈၸင်ႇလႆႈႁဵတ်းပဵၼ်ပၢင်ပွႆး ဢၢပ်ႈဝၢၼ်ႈဢၢပ်ႈမိူင်းပၼ်လႃႇၵႃႉထႅင်ႈယူႇယဝ်ႉ။ ၽွင်းတိုၵ်ႉတေသုပ်းပၢၼ်းၵုမ်းသႂ်ႇၼိူဝ်ႁူဝ်လႃႇၵႃႉယူႇၼၼ်ႉ သုဝၼ်ႇၼႃႉၵေႃႈ ၶိုၼ်းဢွၵ်ႇၼႄတူဝ်ထႅင်ႈၵမ်းၼိုင်ႈ ႁဵတ်းႁႂ်ႈၸဝ်ႈၼၢင်းမႃႇယႃႇလႄႈ လုၵ်ႈမၼ်းဢႃႇသူပ်း တူၵ်းၸႂ်လွင်ႈဢၼ်မၼ်း မၼ်းၸၢႆးပွၵ်ႈမႃးၶိုၼ်း တဵမ်ထူၼ်ႈၵူႈလွင်ႈ။ ဢမ်ႇပဵၼ်သင်သေမဵဝ်း မၼ်းယုမ်ႇတူဝ်မၼ်းလီဝႃႈ မၼ်းၽၼ်းသုဝၼ်ႇၼႃႉတဵမ်တဵမ် ဢမ်ႇယွမ်းမိုဝ်းသေဢိတ်း။ မၼ်းၵေႃႈဝူၼ်ႉၵၢင်ႇ ဢမ်ႇပွင်ႇၸႂ် ယွၼ်ႉသင်သုဝၼ်ႇၼႃႉဢမ်ႇတၢႆ။ ၵမ်းၼၼ်ႉ ၸဝ်ႈၼၢင်းမႃႇယႃႇၵေႃႈ ၽႅၼ်ၵၢၼ်ဢၼ်ႁူပ်ႉသိမ်းဢဝ်ဝၢၼ်ႈမိူင်း ယွၼ်ႉပိူဝ်ႈသိုၵ်းႁၢၼ်ၵမ်ႈၼမ် ပဵၼ်ၸႂ်ၸဝ်ႈၼၢင်းမႃႇယႃႇၶႃမႄႈလုၵ်ႈဝႆႉယဝ်ႉ။ မိူဝ်ႈထိုင်ဝၼ်းႁူပ်ႉသိမ်းဢဝ်ဝၢၼ်ႈမိူင်း ၸဝ်ႈၼၢင်းမႃႇယႃႇ သင်ႇသိုၵ်းႁၢၼ်ၶႃႈတၢႆပႅတ်ႈသိုၵ်းႁၢၼ် ၸဵမ်ဢမၢတ်ႈၸိူဝ်းပဵၼ်ၸႂ်ဢုပႃႇယႃႉ။ တူဝ်ၸဝ်ႈဢုပႃႇယႃႉၵေႃႈ ထုၵ်ႇၶင်ပႅတ်ႈသေ ၵမ်းၼၼ်ႉ ၸင်ႇႁဵတ်းႁႂ်ႈမၼ်းၸဝ်ႈႁူႉလွင်ႈတႄႉတင်းသဵင်ႈတင်းမူတ်း ပႃးၸဵမ်လွင်ႈဢၼ်ၸဝ်ႈၼၢင်းႁဵတ်းမႃႇယႃႇ ယွၵ်ႇႁႂ်ႈမၼ်းၸဝ်ႈမဝ်းၸွမ်း ဢမ်ႇသူၼ်ၸႂ်လၵ်ႉၶၼႃႇလႄႈ လွင်ႈၺႃးယႃၵွင်ႉ ႁူမ်ႈပႃးလွင်ႈဢၸုၼ်ႇၸႃႉၵႃႇၸိူဝ်းၼႆႉ။ မၼ်းၸဝ်ႈဢမ်ႇတွၼ်ႉႁူႉမႃးသေပွၵ်ႈဝႃႈ ငူးႁဝ်ႇႁူၵ်းႁၢႆႉလူင်ၼၼ်ႉ တေယူႇႁိမ်းတူဝ်မၼ်းၸဝ်ႈမႃးယူႇတႃႇသေႇ။ မိူဝ်ႈၽွင်းၼႂ်းဝၢင်းႁေႃ တိုၵ်ႉသုၵ်ႉယုင်ႈဢူၼ်ၵဝ်း တင်းသိုၵ်းႁၢၼ်ဢၼ်ပဵၼ်ၸႂ်ၽၢႆႇဢုပႃႇယႃႉလႄႈ ၸဝ်ႈၼၢင်းမႃႇယႃႇ တိုၵ်ႉၽၼ်းၵၼ်ယူႇၼၼ်ႉ သုဝၼ်ႇၼႃႉၵေႃႈ ၶေႉၶဵင်ႇၵၼ်တင်းလႃႇၵႃႉယူႇ။ မိူဝ်ႈၽွင်းၸုမ်းသုဝၼ်ႇၼႃႉၶဝ် ၸမ်သုမ်းယဝ်ႉၼၼ်ႉ ၸင်ႇမီးသိုၵ်းႁၢၼ်မိူင်းႁၢင်ႈသႃႇဝတီႇ မႃးၸွႆႈတၼ်းၶိုတ်းၶၢဝ်းယၢမ်းလႄႈ ၶႃႈတၢႆပႅတ်ႈသိုၵ်းႁၢၼ် ၸိူဝ်းဢၼ်ႁၵ်းလင်ၸိူဝ်းၼၼ်ႉတၢႆမူတ်း။ သုဝၼ်ႇၼႃႉၵေႃႈ ၸင်ႇၺွပ်းၸဝ်ႈၼၢင်းမႃႇယႃႇလႄႈ လႃႇၵႃႉတင်းသွင်မႄႈလုၵ်ႈ သႂ်ႇၶွၵ်ႈပႅတ်ႈသေ ပွႆႇပၼ်ပေႃႈမၼ်းၸၢႆးၶိုၼ်း။ မိူဝ်ႈၺွပ်းလႆႈတူဝ်ၶႃမႄႈလုၵ်ႈယဝ်ႉ ၵူႈၸိူဝ်ႉၵူႈလွင်ႈၵေႃႈၵတ်းယဵၼ်။ ဢုပႃႇယႃႉၵေႃႈ ၸင်ႇလႆႈႁူႉလွင်ႈတၢင်းၽႅၼ်ၵၢၼ်ၶႃမႄႈလုၵ်ႈတင်းမူတ်း။ ၽွင်းၵၢင်ၼႂ်မိူင်းလႅင်းမႃး တင်းသွင်မႄႈလုၵ်ႈ ၸင်ႇလႆႈထုၵ်ႇတႅပ်းတတ်းပၼ်တၢမ်ႇတၢင်းၽိတ်း လွင်ႈဢၼ်ၶႃႁဵတ်းမႃး။ ၽွင်းမိူဝ်ႈဢုပႃႇယႃႉ တိုၵ်ႉတေတႅပ်းတတ်းပၼ်တၢမ်ႇၶႃမႄႈလုၵ်ႈယူႇၼၼ်ႉ ယူႇယူႇ သုဝၼ်ႇၼႃႉၵေႃႈ ၸင်ႇလၢတ်ႈမၢင်လွင်ႈဢွၵ်ႇမႃး။ ၸဝ်ႈပေႃႈ ယႃႇပေၼႅတ်ႈတႅပ်းတတ်းပၼ်တၢမ်ႇၶႃၼႃႈ၊ ပွႆႇႁႂ်ႈၵူၼ်းမၢင်ၵေႃႉႁွတ်ႈမႃးသေၵွၼ်ႇ။ ယူႇမႃးဢမ်ႇႁိုင်သင် ၸင်ႇမီးၸၢႆးၵေႃႉၼိုင်ႈ ႁၢင်ႈၽၢင်မိူၼ်ၵၼ်တင်းသုဝၼ်ႇၼႃႉ ပႆလူင်းမႃးႁိမ်းၶၢင်ႈၸဝ်ႈၼၢင်းလၵ်ႉၶၼႃႇ။ မူးမၢတ်ႈၽွင်းမိူင်း ၸဵမ်သိုၵ်းႁၢၼ်လႄႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၸိူဝ်းၼၼ်ႉ ဢွၼ်ၵၼ်ပႅၵ်ႇပိူင်ႈၸႂ် တူၵ်းၸႂ်မူတ်း။ ဢၼ်တူၵ်းၸႂ်ၼႃႇသေပိူၼ်ႈၼၼ်ႉ ပဵၼ်ၸဝ်ႈၼၢင်းမႃႇယႃႇၶႃမႄႈလုၵ်ႈ။ ဢေႃႈ ယွၼ်ႉပိူဝ်ႈၸိူင်ႉၼႆၵူၺ်းလူး ထိုင်တီႈၶႃႈမၼ်းၸၢႆးဢမ်ႇတၢႆလႆႈ။ ၵမ်းၼၼ်ႉ သုဝၼ်ႇၼႃႉ ၸင်ႇသပ်းလႅင်းၼႄ ၵူႈၸိူဝ်ႉၵူႈလွင်ႈတင်းမူတ်း။ ဝၼ်းဢၼ်လႃႇၵႃႉတႅင်းမၼ်းသေ ထိပ်ႇတူၵ်းလၢၼ်းၽႃၼၼ်ႉ မီးသိုၵ်းႁၢၼ်မိူင်းႁၢင်ႈသႃႇဝတီႇ မႃးၸွႆႈဢဝ်မိူဝ်းလႄႈ လွတ်ႈတၢင်းတၢႆမႃး။ မၼ်းၸဝ်ႈၵေႃႈ တိုၵ်ႉႁူႉမိူၼ်ၵၼ်ၵူၺ်းဝႃႈ ၵေႃႉပဵၼ်မႄႈမၼ်းၸဝ်ႈၼၢင်းလၵ်ႉၶၼႃႇၼၼ်ႉ မီးလုၵ်ႈၸၢႆးၽႃၽႄ လႆႈမိူဝ်းၵိူတ်ႇၸွမ်းတၢင်း ၽွင်းမိူဝ်ႈလႆႈထုၵ်ႇလိုပ်ႈဢွၵ်ႇမိူင်းၼၼ်ႇတဝႃႇတီႇၼၼ်ႉ ပႃးၼိုင်ႈၼႆယူႇ။ ၸဝ်ႈၼၢင်းၵေႃႈ ပွၵ်ႈမိူဝ်းလိုဝ်ႈႁိူဝ်ႉမၼ်းၼၢင်းသေ ၵမ်းၼၼ်ႉ ၵေႃႉပဵၼ်ပူႇမၼ်းၸဝ်ႈ သူင်ႇသိုၵ်းႁၢၼ်မႃးပႂ်ႉလူလွမ်လုမ်းလႃးၸဝ်ႈၸၢႆး ယွၼ်ႉပိူဝ်ႈပူႇတိုၼ်းယုမ်ႇယမ်ဝႃႈ ၵေႃႉပဵၼ်လၢၼ်မၼ်းၼၼ်ႉ တိုၼ်းတေဢမ်ႇလွတ်ႈၽေးၶဵၼ်ၼႂ်းမိုဝ်းၽူႈႁၢႆႉ။ တေႃႇထိုင်ဝၼ်းဢၼ်မၼ်းၸဝ်ႈ ထုၵ်ႇလႃႇၵႃႉတႅင်းတူဝ်မၼ်း ထိပ်ႇတူၵ်းလၢၼ်းၽႃ လႄႈ မီးသိုၵ်းႁၢၼ်မိူင်းႁၢင်ႈသႃႇဝတီႇ မႃးၸွႆႈဢဝ်ဝႆႉ။ ဝၢႆးသေၼၼ်ႉ ပူႇၶႃၸင်ႇဢဝ်တူဝ်ၵေႃႉပဵၼ်လၢၼ်မၼ်း ၵေႃႉၼွင်ႉၼၼ်ႉ သူင်ႇမႃးတႅၼ်းဢဝ်။ သုၼ်ႇတူဝ်သုဝၼ်ႇၼႃႉၼၼ်ႉၵေႃႈ လိုဝ်ႈႁိူဝ်ႉယူတ်းယႃတူဝ်ယူႇတီႈမိူင်းႁၢင်ႈသႃႇဝတီႇ။ ၵူၺ်းၵႃႈ လႃႇၵႃႉၵေႃႈ တိုၵ်ႉၽႅၼ်ၵၢၼ်ဢၢၼ်းၶႃႈမၼ်းထႅင်ႈလႄႈ ႁဵတ်းၵႅင်ႈႁဵတ်းပွႆးတေႃႇသူႈၵၼ် ထိုင်တီႈၵေႃႉၼွင်ႉမၼ်း ပေႃးလႆႈမၢတ်ႇၸဵပ်းသေယဝ်ႉ သိုၵ်းႁၢၼ်ၶဝ် ဢဝ်တူဝ်မၼ်းၵႂႃႇၽင်ပႅတ်ႈၼွၵ်ႈမိူင်း။ သိုၵ်းႁၢၼ်မိူင်းႁၢင်ႈသႃႇဝတီႇ မႃးၸွႆႈတၼ်းၶိုတ်းလႄႈ လွတ်ႈပူၼ်ႉတၢင်းတၢႆ။ မိူဝ်ႈသုဝၼ်ႇၼႃႉႁၢႆၶႅၼ်းလီယဝ်ႉ မၼ်းၸင်ႇပွၵ်ႈမႃးၶိုၼ်း ဢၢၼ်းပိုတ်ႇၼႄလွင်ႈတႄႉၶႃမႄႈလုၵ်ႈ။ ၵူၺ်းၵႃႈ ၸဝ်ႈၼၢင်းမႃႇယႃႇ ႁဵတ်းၽႅၼ်ၵၢၼ်ႁူၵ်းႁၢႆႉပႅတ်ႈဢွၼ်တၢင်း ဢၢၼ်းႁူပ်ႉသိမ်းဢဝ်ဝၢၼ်ႈမိူင်းၼၼ်ႇတဝႃႇတီႇ။ မိူဝ်ႈဢုပႃႇယႃႉႁူႉလွင်ႈတၢင်းမၼ်းတင်းသဵင်ႈတင်းမူတ်းယဝ်ႉ မၼ်းၸဝ်ႈၵေႃႈတိူဝ်ႉၸႂ် ယွၼ်ႉပိူဝ်ႈလႆႈႁဵတ်းႁၢႆႉၼိူဝ်ၸဝ်ႈၼၢင်းလၵ်ႉၶၼႃႇ ၵုမ်ႇမဝ်းၸွမ်းၸဝ်ႈၼၢင်းမႃႇယႃႇယူႇၵူၺ်း။ ၵမ်းၼၼ်ႉ ဢုပႃႇယႃႉၵေႃႈ သင်ႇၶႃႈတၢႆပႅတ်ႈၸဝ်ႈၼၢင်းမႃႇယႃႇလႄႈ လႃႇၵႃႉသွင်မႄႈလုၵ်ႈသေ ၸင်ႇယုၵ်ႉဢဝ်ႁၢင်ႈႁေႃဝၢၼ်ႈမိူင်းပၼ် သုဝၼ်ႇၼႃႉ ၶိုၼ်ႈၼင်ႈတႅၼ်းတၢင်မၼ်းၸဝ်ႈ။ တွၼ်ႈတႃႇၸဝ်ႈၼၢင်းလၵ်ႉၶၼႃႇ မိူဝ်ႈလႆႈႁၼ်ပၢၼ်းၵုမ်းသူပ်းယူႇၼိူဝ်ႁူဝ်ၵေႃႉလုၵ်ႈၸၢႆးမၼ်းယဝ်ႉၵေႃႈ လီဢူၵ်းလီၸႂ် ၸင်ႇၸူဝ်းႁွင်ႉဢဝ်လုၵ်ႈၵေႃႉလဵၵ်ႉ ပွၵ်ႈမိူင်းႁၢင်ႈသႃႇဝတီႇၶိုၼ်း။ ၵူၺ်းၵႃႈ ဢုပႃႇယႃႉ ယွၼ်းႁႂ်ႈၸဝ်ႈၼၢင်းလၵ်ႉၶၼႃႇ ပွၵ်ႈၶိုၼ်းမႃးယူႇၸွမ်းၵၼ် ၽွမ်ႉၼႃႈၽွမ်ႉတႃၵၼ်ထႅင်ႈပွၵ်ႈၼိုင်ႈ။ ၸဝ်ႈၼၢင်းလၵ်ႉၶၼႃႇၵေႃႈ ၶိုၼ်းလၢတ်ႈဢွၵ်ႇမႃးသဵင်ဝၢၼ်ဢူၼ်ႈဢွၼ်ႇ ၶႃႈဢမ်ႇၸၢင်ႈပွၵ်ႈမႃးယူႇၸွမ်းၸဝ်ႈလႆႈ ယွၼ်ႉပိူဝ်ႈလွင်ႈဢၼ်ၸဝ်ႈႁဵတ်းလႆႈၼိူဝ်ၶႃႈၼၼ်ႉ မၼ်းၸဵပ်းႁႅင်း။ ၸဝ်ႈၵၢမ်ႇလီ ဢၼ်ၶႃႈပွႆႇဝၢင်းၶွင်ႉပၼ်ၸဝ်ႈ ၸဝ်ႈမီးလုၵ်ႈပဵၼ်သွင်ပႃး။ ၶႃႈၼၢင်းဝူၼ်ႉဝႃႈ သုဝၼ်ႇၼႃႉၵေႃႈ တေလုမ်းလႃးၸဝ်ႈလီယူႇ ၵေႃႉၼွင်ႉၵေႃႈ တိုၼ်းတေမႃးၸႂ်ႉၵေႃႉပီႈယူႇမိူၼ်ၵၼ်။ မိူဝ်ႈမၼ်းၼၢင်းလၢတ်ႈသုတ်း ထိုင်တီႈဢုပႃႇယႃႉ ၼမ်ႉတႃလႆဢွၵ်ႇမႃး ယွၼ်ႉပိူဝ်ႈမၼ်းႁူႉတူဝ်ၶိုၼ်း လွင်ႈဢၼ်မၼ်းယၢမ်ႈပဵၼ်ၵူၼ်းဢမ်ႇလီတေႃႇၼိူဝ်မၼ်းၼၢင်းမႃး။ ပိၵ်ႉသမ်ႉမၼ်းၼၢင်းဢမ်ႇၶႂၢင်းပၼ်မၼ်းသေတႃႉ မၼ်းၸဝ်ႈၵေႃႈတိုၼ်းဢမ်ႇတိူဝ်ႉၸႂ် ယွၼ်ႉပိူဝ်ႈမၼ်းၸဝ်ႈႁူႉတၢင်းၽိတ်းတူဝ်ၵဝ်ႇလီ။ မိူဝ်ႈၵေႃႉလုၵ်ႈၸၢႆးပႃးလဵၵ်းၼၼ်ႉ ၶဝ်ၼင်ႈၶုပ်းဝႆႈတိၼ်မၼ်းၸဝ်ႈၵေႃႈ ၼိုင်ႈၶႅၼ်းႁဵတ်းႁႂ်ႈမၼ်းၸဝ်ႈၵပ်ႉဢူၵ်းၶေႃးၶူမ်လိူဝ်သေပိူၼ်ႈ။ ယွၼ်ႉပိူဝ်ႈမၼ်းမီးမေးၸႂ်လီလႄႈ လုၵ်ႈမၼ်းတင်းသွင် ၸင်ႇယူႇလွတ်ႈမႃးႁၢၼ်ႉတေႃႇဝၼ်းမိူဝ်ႈၼႆႉ။ ယူႇမႃးဢမ်ႇပေႃးႁိုင် ဝၢႆးသွင်မႄႈလုၵ်ႈ ပွၵ်ႈမိူင်းႁင်းသႃႇဝတီႇၶိုၼ်းယဝ်ႉ ယွၼ်ႉလွင်ႈတၢင်းပဵၼ်ၵူၼ်းထဝ်ႈသေ ဢုပႃႇယၵေႃႈ ၸင်ႇလႆႈသဵင်ႈၵၢၼ်သုတ်းမုၼ်ၵႂႃႇပႅတ်ႈ။ တႄႇဢဝ်ၼၼ်ႉမႃး သုဝၼ်ႇၼၵေႃႈ လႆႈသိုပ်ႇဢုပ်ႉပိူင်ႇဝၢၼ်ႈမိူင်းၼၼ်ႇတဝႃႇတီႇၵႂႃႇယူႇယဝ်ႉ။